မႂ်ႇသုင် ၼႂ်းဝၼ်းထီႉ 11 ၼိုင်ႈလိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉ ၶဝ်ႈမႃးႁူပ်ႉၺႃး ၶၢဝ်ႇၸႂ်ဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမႄႈၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ ၼႂ်းမိူင်းတႆးပွတ်းႁွင်ႇ လႄႈ ၼႂ်းၼႃႈတီႈ SSPP ၶႃႈ ၵုမ်းၵမ်ဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႆႉ ပီႈၼွင်ႉၶဝ်ၵေႃႈ တေၶႂ်ႈႁူႉ ၶႂ်ႈထွမ်ႇ ၶႂ်ႈငိၼ်းယူႇ လၢႆဢၼ်လၢႆလွင်ႈ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းတေမႃးလၢတ်ႈၼႆႉ တေဢဝ်ၶၢဝ်ႇတၢင်းမိူင်းၵမ်ႇပေႃးတီးယႃး မႃးဢွၼ်တၢင်းၶႃႈၼေႃႈ။ မိူင်းၵမ်ႇပေႃးတီးယႃးၼၼ်ႉ လႆႈတီႉၺွပ်းဢဝ် ၵူၼ်းၸမ်ၸႂ်လူင်ပွင်ၸိုင်ႈၵဝ်ႇ ႁိုဝ် ၼၢႆးႁၢင်ႈ ၼႃႇယူၵ်ႉၵေႃႉၵဝ်ႇ မိူင်းၶမဵၼ်ၼၼ်ႉ ၼႆၶႃႈၼေႃႈ။ ဢၼ်ပဵၼ်ၵူၼ်းၸမ်ၸႂ်လႄႈ ႁဵတ်းပၢႆးမၢၵ်ႈမီးၸွမ်းၵၼ်ၼၼ်ႉၼႆ ပဵၼ်ႁူဝ်ၼႃႈၵႅင်ႉ ၶေႃးသဵၼ်ႇတိူဝ်ႇ ႁိုဝ် ဢမ်ႇၼၼ် ၸုမ်းၵျႃႇၽႅၼ်ႉ ဢၼ်မေႃလွၵ်ႇလႅၼ် ၼႂ်းမိူင်းၵမ်ႇပေႃးတီးယႃး ဢၼ်ပဵၼ်ၵေႃႉထီႉၼိုင်ႈ ၼႆၶႃႈၼေႃႈ။ ၵူၺ်းၵႃႈ ႁုၼ်သဵၼ်ႇ ႁိုဝ် ၼႃႇယူၵ်ႉၵေႃႉၵဝ်ႇ ၶွင်မိူင်းၶမဵၼ်ၼၼ်ႉ လႆႈႁၵ်းလင်တႆးၵေႃႉလီမၼ်းသေ လႆႈထွတ်ႇပႅတ်ႈသၼ်သၢတ်ႈ ႁိုဝ် ဢၼ်ပိူၼ်ႈဝႃႈ ၸၢဝ်းၶိူဝ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ မၼ်းပဵၼ်ၸၢဝ်းၶိူဝ်းၶႄႇ ၵူၺ်းၵႃႈ တၢင်းလူင်ပွင်ၸိုင်ႈမိူင်းၶမဵၼ် မိူင်းၵမ်ႇပေႃးတီးယႃးၶဝ် ၵေႃႉၵဝ်ႇၼၼ်ႉ လႆႈပၼ်ဝတ်းဝႆႉ ဢၼ်ယူႇၼႂ်းမိူင်းၶမဵၼ် ၶဝ်ပဵၼ်ၵူၼ်းၶမဵၼ်ၵႂႃႇၼၼ်ႉ ၼႆၶႃႈၼေႃႈ။ ၵမ်းလိုၼ်းသုတ်းမႃး ပိူၼ်ႈမိပ်ႇငႅၼ်းၵူႈၽၢႆႇၽၢႆႇလႄႈ ၼင်ႇႁိုဝ်မၼ်းတေလၢင်ႉပႅတ်ႈလႆႈ လွင်ႈတၢင်းႁဵတ်းဢၼ်ယူႇတႂ်ႈၸုမ်းၵျႃႇၽႅၼ်ႉၼၼ်ႉၶႃႈၼႃႇၼေႃႈ။ ယူႇ ႁဵတ်းၸုမ်းၵျႃႇၽႅၼ်ႉၼၼ်ႉႁေ ၼင်ႇႁိုဝ်မၼ်းတေပူၼ်ႉလွတ်ႈ လွင်ႈတၢင်းဢၼ်ၵၢဝ်ႇၼႄဢၼ်ၼႆႉ ၼႆၶႃႈၼေႃႈ။ လွင်ႈတၢင်းဢၼ်ၵၢဝ်ႇၼႄဢၼ်ၼႆႉႁေ မၼ်းလႆႈႁၵ်းလင်ၵေႃႉဢၼ်ႁဵတ်းပၢႆးမၢၵ်ႈမီးၸွမ်းၵၼ် မိူၼ်ၸိူင်ႉၼင်ႇ သဵၼ်ႈၸိုဝ်ႈဢီႈသင်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်လႆႈဢဝ်သူင်ႇပၼ် ၼႂ်းလူင်ပွင်ၸိုင်ႈမိူင်းၶႄႇ လႆႈႁွတ်ႈထိုင်ၵႂႃႇတီႈမိူင်းၶႄႇယဝ်ႉ ၼႆၶႃႈၼေႃႈ။ ၵူၺ်းၵႃႈ မိူင်းၵမ်ႇပေႃးတီးယႃးၼႆႉ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈဢၼ်ယူႇဝႆႉၼႂ်းမိူင်းတေႃႈလဵဝ်ၼႆႉ မၼ်းႁၵ်းလင်ၶုၼ်ႁေႃၶမ်းသေဢမ်ႇၵႃး မၼ်းႁၵ်းလင်ၵူႈၵေႃႉ ဢၼ်ပဵၼ်ၽူႈၶႅင်ႇၶွင်မၼ်းၼၼ်ႉၶႃႈၼေႃႈ။ မၼ်းသမ်ႉၶိုၼ်ႈမႃးပိၼ်ႇပူႇတႅၼ်း ႁဵတ်းၶုၼ်မိူင်းၵႂႃႇ။ ၵွပ်ႈပိူဝ်ႈဢၼ်မၼ်းႁဵတ်းၶုၼ်မိူင်းၼႆႉၼႆႉ ဢၼ်ပဵၼ်ၽၢႆႇၶၢၼ်း ႁိုဝ် ၽၢႆႇၶၢၼ်း မိူၼ်ၸိူင်ႉဝႃႈ ၽၢႆႇတူၺ်းသွပ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ လႆႈပၢႆႈၵႂႃႇယူႇဝႆႉတီႈမိူင်းသႁရတ်ႉဢမေႇရိၵႃႇ။ ၵူၺ်းၵႃႈ ဢၼ်တီႈၶဝ်လႆႈၵႂႃႇယူႇဝႆႉတီႈမိူင်းသႁရတ်ႉဢမေႇရိၵႃႇၼႆႉ ၺွပ်းဢၢႆႈၶႄႇၵျႃႇၽႅၼ်ႉၵေႃႉၼႆႉၵူၺ်း ဢမ်ႇပႆႇပေႃး ၺွပ်းပႃးဢၢႆႈႁုၼ်သဵၼ်ႇထႅင်ႈလႄႈ ၼႆၼၼ်ႉ။ ၵွပ်ႈပိူဝ်ႈဝႃႈ လၢႆးပၢႆးမၢၵ်ႈမီးမၼ်းၼၼ်ႉ မၼ်းမီးလူၼ်ႉလိူဝ်၊ ၵူၺ်းၵႃႈဝႃႈ တၢင်းႁဵတ်းမၼ်းၼၼ်ႉ ၵူၼ်းမိူင်းလႆႈတုၵ်ႉၶၶႃႈ။ ၵူၼ်းမိူင်းၶမဵၼ်လႆႈတုၵ်ႉၶၼႃႇၶႃႈ။ ၵူၼ်းမိူင်းဢၼ်ပဵၼ်ၽၵ်းၵႃႈၵူၼ်းမိူင်းယူဝ်းယူဝ်းၼၼ်ႉၼႆႉ ၵွတ်ႇၽၢၼ်ၶႃႈ။ ဢမ်ႇပိူင်ႈၵၼ်တင်းမိူင်းႁဝ်းၶႃႈၼႃႇ။ ၵေႃႈမိူင်းႁဝ်းၼႆႉတႄႉ မၼ်းၵေႃႈမိူၼ်ၵၼ်တင်းမိူင်းၶမဵၼ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈဢမ်ႇၸွမ်းတြႃး ၵူၼ်းသိုၵ်းဢမ်ႇမီးၼမ်ႉၸႂ်မႅတ်ႉတႃႇတြႃးလႄႈ ၵူၼ်းမိူင်းၸင်ႇလႆႈၵွတ်ႇၽၢၼ်ၼၼ်ႉၶႃႈ။ ဢၼ်ၼႆႉ ပေႃးဝႃႈၸိူင်ႉၼၼ် ပေႃးၼႆၸိုင် ဢၢႆႈၵူၼ်းလူင်ပွင်ၸိုင်ႈ မိူင်းၵမ်ႇပေႃးတီးယႃး ၵေႃႉၵဝ်ႇလႄႈ ဢဝ်လုၵ်ႈၸၢႆးမၼ်းၶိုၼ်ႈမႃးပုတ်ႈတႅၼ်းမၼ်းၼၼ်ႉၼႃႇ။ ၸွင်ႇမၼ်းၽိတ်းႁႃႉၼႆ ၽိတ်းၶဝ်။ မၼ်းၵေႃႈပဵၼ် ၸုမ်းၵႅင်ႉၶေႃးသဵၼ်ႇတိူဝ်ႇ ၵေႃႉၼိုင်ႈႁေ ၼင်ႇႁိုဝ်မၼ်းတေပူၼ်ႉလွတ်ႈလွင်ႈၵၢဝ်ႇၼႄ လွင်ႈသႄႉသွမ်းဝႃႈ ပဵၼ်ၸုမ်းၵျႃႇၽႅၼ်ႉၼႆသေ မၼ်းတေပူၼ်ႉလွတ်ႈဢွၵ်ႇၵႂႃႇၼၼ်ႉၼႆႉ မၼ်းၼႅတ်ႈႁၵ်းလင်တႆးၵေႃႉလီမၼ်းၼၼ်ႉၼႃႇၶႃႈၼႃႇ။ ႁၵ်းလင်တႆးၵေႃႉလီမၼ်းၸိူင်ႉႁိုဝ်လႃႇၼႆ ၵမ်းၼႆႉသမ်ႉ ၺွပ်းတႆးၵေႃႉလီမၼ်းၼၼ်ႉႁေ ယိုတ်းပႅတ်ႈဝတ်းဝႆႉ ဢၼ်မၼ်းလႆႈပၼ်တႆးၵေႃႉလီမၼ်း ဝႃႈပဵၼ်ၵူၼ်းမိူင်းၵမ်ႇပေႃးတီးယႃး ဝၼ်းၼၼ်ႉ ၶိုၼ်းယိုတ်း ၶိုၼ်းၵႂႃႇသိမ်းပႅတ်ႈႁေ ပေႃးၵႂႃႇသိမ်းပႅတ်ႈယဝ်ႉ ၵမ်းၼႆႉ ႁၵ်းလင်ၵၼ်ဝႃႈၸိူင်ႉႁိုဝ်လႃႇ ၶိုၼ်းၺွပ်းဢဝ် တႆးၵေႃႉလီမၼ်း ဢၼ်ႁူမ်ႈႁဵတ်း တိုၼ်းလၢင်းၼႂ်းမိူင်းၶမဵၼ်ၼၼ်ႉ ႁူမ်ႈႁဵတ်းတိုၼ်းလၢင်းၼႂ်းမိူင်းၶမဵၼ်ၼၼ်ႉ ဢဝ်ၵႂႃႇသူင်ႇတူဝ်ပၼ်ၶိုၼ်းတၢင်းမိူင်းၶႄႇ။ ဢၼ်ၼႆႉၶႃႈၼႃႇ ၽူႈလူင်ႉလႅၼ်ႇၵၢၼ်မိူင်းၶဝ် ၵူႈၵေႃႉၵေႃႉ ဢၼ်ပဵၼ်ၽၢႆႇထႆးလႄႈ ၽၢႆႇၼွၵ်ႈမိူင်းၶဝ် ထတ်းႁၼ် ထတ်းသၢင်ႁၼ်ထိုင်ဝႃႈ လူဝ်ႇလႆႈၺွပ်းပႃး လူင်ပွင်ၸိုင်ႈၵေႃႉၵဝ်ႇ မိူင်းၵမ်ႇပေႃးတီးယႃး ႁိုဝ် ၼၢႆးယူၵ်ႉႁုၼ်သဵၼ်ႇ ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၶႃႈၼႃႇ ပေႃးဝႃႈၵူႈမိူင်းမိူင်း ပိူၼ်ႈထတ်းသၢင်လႄႈ ႁၼ်မႅၼ်ႈယဝ်ႉ။ ၵူၺ်းၵႃႈ မၼ်းလႆႈ ဢၼ်တီႈ မိူင်းၶမဵၼ်လႆႈႁဵတ်းၵႂႃႇၸိူင်ႉၼႆၼႆႉ မၼ်းႁၼ်ဢီႈသင်လႃႇၼႆ မၼ်းလႆႈႁၼ် သႁရတ်ႉဢမေႇရိၵႃႇၶဝ် လႆႈၵႂႃႇၺွပ်းဢဝ်လူင်ပွင်ၸိုင်ႈ ၼႂ်းမိူင်းတၢင်းဝၼ်းတူၵ်း ၵေႃႉၼိုင်ႈႁေ ၸႂ်ႉၶၢဝ်းယၢမ်းဢၼ်ပွတ်းပွတ်းၼၼ်ႉႁေ မၼ်းၵူဝ်ၸိူင်ႉၼၼ်ႁေ ၸင်ႇလႆႈမႃးႁဵတ်း ၸင်ႇလႆႈမႃးႁၵ်းလင်ဝႃႈ တႃႇတေၺွပ်းဢဝ် ႁူဝ်ၼႃႈၸုမ်းၵႅင်ႉၵျႃႇၽႅၼ်ႉၼႆႉ သူင်ႇပၼ်ၼႂ်းမိုဝ်းၶႄႇၼႆႉ မၼ်းတေလႆႈၵႂႃႇပိုင်ႈဢိင်ၶႄႇၼႆႉ မၼ်းတေလႆႈၵႂႃႇပိုင်ႈဢိင်ၶႄႇ မၼ်းၵူဝ်တင်းသႁရတ်ႉၶဝ် မႃးႁဵတ်းၸိူင်ႉၼၼ်လႄႈ မၼ်းၸင်ႇလႆႈၼႅတ်ႈၵႂႃႇပိုင်ႈဢိင်ၶႄႇ ၸိူင်ႉၼၼ်ၶႃႈ။ လွၵ်းလၢႆးၽႅၼ်ၵၢၼ်မၼ်း လွၵ်းလၢႆးၽႅၼ်ၵၢၼ်ဢၼ်ၼႆႉ လီႁႃႉဢမ်ႇလီၼႆ ပီႈၼွင်ႉၶဝ်ၶိုၼ်းဝူၼ်ႉတူၺ်းၶႃႈ။ ၶႃႈႁဝ်းဝူၼ်ႉဝႃႈ မၼ်းႁၼ်ၵႄႈတူဝ်ပႅတ်ႈဢိတ်းၼိုင်ႈၶႃႈ။ မိူဝ်ႈမၼ်းလႆႈၵိၼ် မိူဝ်ႈမၼ်းပႆႇလႆႈၼုင်ႈ မိူဝ်ႈမၼ်းတိုၵ်ႉမီး တႃႇတေၽွႆႉ ပိူၼ်ႈၼင်ႇႁိုဝ်တေလႆႈငိုၼ်းမႃးၼမ်ၼၼ်ႉၼႆ မၼ်းၵၼ်ႉပႂ်ႉလႄးသွၵ်ႈတိၼ်မိူၼ်ၶႃႈ ၵူၼ်းၸိူဝ်းၼႆႉ။ ပေႃးဝႃႈမၼ်းလႆႈလႄးသွၵ်ႈတိၼ် မၼ်းႁူႉလွၵ်းလၢႆးပၢႆးမၢၵ်ႈမီးမၼ်း ဢၼ်တီႈမၼ်းတေႁဵတ်းလႆႈၼၼ်ႉ မၼ်းၽွမ်ႉတႃႇတေႁၵ်းလင်လႆႈၵူႈၵေႃႉ။ တူၺ်းၶႃႈ ၼႃႇယူၵ်ႉၵေႃႉၵဝ်ႇၶွင်မိူင်းထႆးၼၼ်ႉ ဝႃႈပဵၼ်တႆးၵေႃႉလီ တဵၵ်းတင်းပေႃႈတင်းလုၵ်ႈ ၼႃႇယူၵ်ႉၵေႃႉၵဝ်ႇၶွင်မိူင်းထႆးၼၼ်ႉၶႃႈၼႃႇ ၵွႆၵွပ်ႈဢၢႆႈႁုၼ်ႇသဵၼ်ႇၼႆႉၶႃႈ။ ဢၢႆႈၼႆႉႁဵတ်းၵေႃႉဢမ်ႇလႆႈၶႃႈ မိူင်းၶမဵၼ် ပေႃးတိုၵ်ႉပဵၼ်ဢၢႆႈၼႃႇယူၵ်ႉၵေႃႉၼႆႉ သွင်ၵေႃႉပေႃႈလုၵ်ႈၼႆႉၶႃႈ ႁဵတ်းၵေႃႉဢမ်ႇလႆႈၶႃႈ။ ႁူဝ်ၼႃႈၸုမ်းၵျႃႇၽႅၼ်ႉ ဢၼ်တီႈပိူၼ်ႈဢဝ်မၢၵ်ႇပွႆႇ ဢၼ်ၽၢႆႇထႆးၶဝ်မၢၵ်ႇပွႆႇလႄႈ တီႈၵူၼ်းလဵၼ်ႈၽၢႆႉတေႃႇလွင်းၵူႈသမ်ႇသႅၼ်းပိူင်ၸိူဝ်းၼၼ်ႉ ႁမ်ႉၵၢဝ်ႇၼႄထႆးဝႃႈ ႁဵတ်းႁၢႆႉႁင်းၵူၼ်းမိူင်းၶဝ်ဢၼ်ၼၼ်ႉ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈၶႃႈ။ ပဵၼ်လွင်ႈၽၢႆႇပုၼ်ႉၵၢဝ်ႇၼႄၵူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်လူင်းလၢႆးမိုဝ်းၵိုတ်းတိုၵ်းၵၼ် ၽၢႆႇထႆးၵိုတ်းတိုၵ်းယဝ်ႉ မၼ်းတႃႇတေထူဝ်းသိုၵ်းထႅင်ႈတင်းမိူင်းလၢဝ်းထႅင်ႈ။ မိူင်းလၢဝ်းၵေႃႈ တိုၼ်းဢမ်ႇယွမ်းမၼ်းၼႃႇၶႃႈ။ မိူင်းလၢဝ်းၼႆႉတႄႉပဵၼ် ပေႃးလၢတ်ႈတႄႉတႄႉၼႆႉ တေပဵၼ် ယူႇၽၢႆႇတႂ်ႈၵုမ်းၵမ် သႁရတ်ႉဢမေႇရိၵႃႇၶဝ်ၶႃႈၼႃႇ။ ၵူၺ်းၵႃႈ ၶႄႇၼႆႉ ၶဝ်ႈမႃးဢုမ်ဢိုၼ်လႆႈ 70% ဢေႃႈၶႃႈ မိူင်းလၢဝ်းၼႆႉ။ ဢၼ်ၼႆႉ တေပဵၼ်ပၢင်တိုၵ်းႁႃႉ ဢမ်ႇပဵၼ်ၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ပေႃးဝႃႈပဵၼ်ပၢင်တိုၵ်းမႃးၼႆ မိူင်းလၢဝ်းၼႆႉ တေတူၵ်းၵႂႃႇယူႇတႂ်ႈမိုဝ်းၶႄႇ ႁူဝ်ပၢၵ်ႇတဵမ်ၵမ်းသိုဝ်ႈၶႃႈ။ ၵွပ်ႈပိူဝ်ႈသင်ဝႃႈၼၼ်လႃႇၼႆ လွင်ႈလၢၵ်ႈၼၢၵ်ႈၵွင်ႈၵၢင်ႇ မၢၵ်ႇမူဝ်ႉၸိုၼ်းယၢမ်း တင်းမူတ်းတင်းသဵင်ႈၼႆႉ တေလႆႈဢဝ်တီႈၶႄႇၵူၺ်း တေဢမ်ႇလႆႈဢဝ်တၢင်ႇဝၢၼ်ႈတၢင်ႇမိူင်းဢေႃႈ။ ၵမ်းၼႆႉ ပေႃးဢဝ်မႃးဢၼ်ၼႆႉယဝ်ႉ ၵမ်းၼႆႉ ႁဵတ်းႁိုဝ်လႄႈ လၢဝ်းသမ်ႉတေလႆႈတူၵ်းယူႇတႂ်ႈမိုဝ်းၶႄႇလႄႈ မၼ်းထုၵ်ႇၼီႈၶႄႇၼၼ်ႉ ၸၢႆႇၵႂႃႇထႅင်ႈ တႃႇပၢၼ်လုၵ်ႈပၢၼ်လၢၼ်မၼ်းထႅင်ႈ 10 ပၢၼ်ၵေႃႈ ဢမ်ႇမူတ်းလႆႈၶႃႈ မိူင်းလၢဝ်းၶႃႈၼႃႇ။ ပေႃးႁႃပဵၼ်ပၢင်တိုၵ်းၵၼ်တင်းမိူင်းၶမဵၼ်တႄႉတႄႉၼႆႉ ဢၼ်ၼႆႉ လူဝ်ႇလႆႈထတ်းသၢင်ၵၢၼ်မိူင်း ၵၢၼ်သိုၵ်း ပၢႆးတိုၵ်းၼွၵ်ႈမိူင်းလႄႈ ပၢႆးတိုၵ်းၼႂ်းမိူင်းႁဝ်းၶႃႈ ၸိူဝ်းၼႆႉ သင်ဝႃႈမီးတီႈယုပ်ႈယွမ်းၵႂႃႇၼႆၵေႃႈ ယွၼ်းၼွမ်းၶႃႈၼႃႇ။ သင်ဝႃႈမီးတီႈယုပ်ႈယွမ်းၵႂႃႇၼႆၵေႃႈ ယွၼ်းၼွမ်း ၵွပ်ႈပိူဝ်ႈဝႃႈ ၶႃႈႁဝ်းၵဵပ်းဢဝ်ၶၢဝ်ႇတီႈၽၢႆႇထႆးၶဝ်တႅမ်ႈတၢင်ႇၼၼ်ႉဢေႃႈ ၶိုၼ်းမႃးပိၼ်ႇပဵၼ်ၽၢႆႇတႆးႁဝ်းၶႃႈ လူင်းၼႄပီႈၼွင်ႉႁဝ်းၶဝ်ၵႂႃႇၸိူင်ႉၼၼ်ၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၶိုၼ်းၸွမ်းငဝ်းလၢႆး ၵမ်းၼႆႉ ႁဝ်းၶႃႈမႃးတူၺ်းမိူင်းတႆးပွတ်းႁွင်ႇ ဢၼ်ၼႆႉၶႃႈၼႃႇ ဢၼ်တီႈၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ဢၼ်လႆႈႁၼ်ဝႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇၼႃႈတီႈ SSPP လႄႈ ၸုမ်းၵျႃႇၽႅၼ်ႉ ဢၼ်ဝႃႈၼၼ်ႉ ၵဝ်ၶႃႈၶႂ်ႈၽၢၵ်ႇထိုင် ၼႂ်းမုၵ်ႉၸုမ်း RCSS ဢၼ်ယူႇတိတ်းၸပ်းတင်းၵႃလိလႄႈသင် လွၵ်ႉၸွၵ်ႇလႄႈသင် ပွတ်းပၢင်လူင် သၼဵၼ်းၸိူဝ်းၼႆႉလႄႈသင်ၼႆႉ ဢၼ်ၼႆႉ ၵဝ်ၶႃႈၶႂ်ႈပၼ်ၽၢင်ႉၼႃႇ ပၼ်ၽၢင်ႉလွင်ႈသင်ၶႃႈလႃႇၼႆႉ ပေႃးဝႃႈမၢၼ်ႈတင်း SSPP ၶဝ်မီးၽႅၼ်ၵၢၼ်ၸိူင်ႉၼႆ ၼင်ႇႁိုဝ်ပိူၼ်ႈတေသူၼ်ၸႂ်ဝႆႉတၢင်းပုၼ်ႉ ပိူၼ်ႈတေဢဝ်လွင်ႈတၢင်းၶၢဝ်းယၢမ်းပၵ်းတႃပႂ်ႉတူၺ်းတၢင်းပုၼ်ႉၼႆႉ တၢင်းဢၼ်တီႈႁဝ်းပၵ်းတႃပႂ်ႉတူၺ်းၼၼ်ႉ တေပဵၼ်ၽၢႆႇပုၼ်ႉ ၵမ်းၼႆႉ ဢၼ်တေမႃးႁဵတ်းႁၢႆႉတေႃႇႁဝ်းၼႆႉ ပဵၼ်ဢၼ်ၸမ်ႁဝ်းၼႆႉၶႃႈၼႃႇ ပဵၼ်ဢၼ်ၸမ်ႁဝ်းၼႆႉၶႃႈ။ ၼႂ်း RCSS ၶႃႈ ယႃႇပေဝႆႉသတိမဝ်မၢင်လႃးလႃး။ ၵွပ်ႈပိူဝ်ႈ ပေႃးႁဝ်းၶႃႈဝႆႉသတိမဝ်မၢင်ၵမ်းသိုဝ်ႈ ပေႃးၼႆၸိုင် SSPP လႄႈမၢၼ်ႈၼႆႉ တႃႇတေတိုၵ်းၵၼ် တႃႇတေယိုဝ်းၵၼ် မၼ်းမီး ဢၼ်ၶဝ်ႁဵတ်းၼႆႉ မၼ်းပဵၼ်ပၢင်တိုၵ်းဢၼ်လွၵ်ႇတႃႁိုဝ် ဢမ်ႇၼၼ် ၶဝ်ဢၼ် မၼ်းမီးလွင်ႈဢၼ်တေႁဵတ်းႁႂ်ႈဝႃႈ ပေႃးဝႃႈမႂ်းဢမ်ႇပၼ်ငိုၼ်းၵဝ် လွင်ႈဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉၼႆႉ မႂ်းဢမ်ႇဢဝ်ငိုၼ်းသႂ်ႇပၼ်ၵဝ် ၵဝ်တေႁဵတ်းၸိူင်ႉၼႆဢႃႈ။ မၼ်းၶႂ်ႈလွၵ်ႇဝႃႉၵေႃႈပိူင်ၼိုင်ႈဝႆႉ သိုၵ်းမၢၼ်ႈၼႆႉ ဢမ်ႇၸႂ်ႈဝႃႈမၼ်းၶႂ်ႈႁဵတ်းတႄႉတႄႉၶႃႈ။ မၼ်းၶႂ်ႈလွၵ်ႇဝႃႉ ဢၼ်မိူၼ်ၸိူင်ႉၼင်ႇဝႃႈ ၸွမ်းၶႅပ်ႇဝဵင်းမိူင်းယႆလႄႈသင် တီႈၼႂ်းၸႄႈဝဵင်းတၢင်ႉယၢၼ်းလႄႈသင်ၼႆၼႃႇ မၼ်းၶႂ်ႈႁဵတ်းၸိူင်ႉၼႆၼႃႇ။ မၼ်းၵေႃႈႁႃလွၵ်းလၢႆးမၼ်းၵူၺ်း မၼ်းႁႃလွၵ်းလၢႆးတႃႇတေလႆႈငိုၼ်းၵူၺ်း သိုၵ်းမၢၼ်ႈၵေႃႈ ၵမ်းၼႆႉ မၼ်းလွၵ်ႇတၢင်းၼႆႉယဝ်ႉ တၢင်းၼႆႉၵေႃႈ ၵႃႈလႆႈသႂ်ႇပၼ်ငိုၼ်းမၼ်းၼႃႇ ၼႃႇ ၵႃႈလႆႈသႂ်ႇပၼ်ငိုၼ်းမၼ်း။ ၵမ်းၼႆႉသမ်ႉ ဢၼ်မၼ်းႁဵတ်းၵႂႃႇၼၼ်ႉၼႆႉ သမ်ႉၵႂႃႇလႆႈငိုၼ်းသူးငိုၼ်းလၢပ်ႈတၢင်းမိူင်းၶႄႇထႅင်ႈ။ ၼႂ်းဝၼ်းမိူဝ်ႈၼႆႉ သိုၵ်းမၢၼ်ႈၼၼ်ႉ ပဵၼ်ဢၢႆႈလိၼ်ႉသွင်ငႅမ်ႈပႅတ်ႈၶႃႈ။ ၵိၼ်ၵူႈၽၢႆႇၶႃႈၼႃႇ ၵိၼ်ၵူႈၽၢႆႇၶႃႈ။ ၽၢႆႇတၢင်းဝႃႉၵေႃႈလႆႈၵိၼ် ၽၢႆႇတၢင်းမိူင်းၶႄႇၵေႃႈလႆႈၵိၼ်။ ဢၼ်ၼႆႉ မၼ်းပဵၼ်လိၼ်ႉသွင်ငႅမ်ႈ တႃႇတေလႆႈၵိၼ်ၼၼ်ႉၼႆႉ မၼ်းၶတ်းၸႂ်ၼႃႇၶႃႈ ၼႃႇ မၼ်းၶတ်းၸႂ်ဢေႃႈ။ ၵွပ်ႈပိူဝ်ႈၼၼ်လႄႈ လွၵ်းလၢႆးပၢႆးမၢၵ်ႈမီးဢၼ်ၼႆႉ မၢၼ်ႈၶဝ်တူၵ်းတႅမ်ႇသဵင်ႈၵႃႈ ၵမ်းၼႆႉ ဢၼ်ၸုမ်းၸၢဝ်းၶိူဝ်းလႆႈၵိၼ်ၼၼ်ႉ မၼ်းႁၼ်ထိုင်ဝႃႈ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼၼ်ႉ လွၵ်းလၢႆးပၢႆးမၢၵ်ႈမီးမၼ်းၼၼ်ႉ ၼမ်သေမၢၼ်ႈ ၼမ်သေၶွၼ်ႇ ၵူႈလွင်ႈလွင်ႈ ဢၼ်ၼႂ်းမိူင်းမၢၼ်ႈၶဝ်ၵဵပ်းယူႇၼႆလႄႈ မၼ်းၸင်ႇလႆႈၸႂ်ႉလွၵ်းလၢႆးၽႅၼ်ၵၢၼ်ႁုၵ်ႉႁၢႆႉဢၼ်ၼႆႉ မႃးႁဵတ်းၼႄဝႃႉဝႆႉ။ ၵူၺ်းၵႃႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉ သမ်ႉပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ၸုမ်းၶူဝ်းၶဵဝ် SSPP ယဝ်ႉၶႃႈ ဢဝ်ၵႂႃႇလွၵ်ႇလႅၼ်ဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆသေ ဢၼ်ၼၼ်ႉလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ။ ဢမ်ႇၸႂ်ႈဝႃႈ လူႇၼိူဝ်ႉလိူတ်ႈသၢႆၸႂ် တႃႇၸိူဝ်ႉၸၢတ်ႈ၊ လူႇၼိူဝ်ႉလိူတ်ႈသၢႆၸႂ် ဢၼ်ဝႃႈၼၼ်ႉ လူႇပၼ် မိူၼ်ၸိူင်ႉၼင်ႇ ၽူႈမိူၵ်ႈမႆႈ ႁဵတ်းလႆႈတေႃႇပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၼၼ်ႉၵူၺ်း။ ပေႃးဝႃႈပီႈၼွင်ႉၶဝ်ၶႂ်ႈႁူႉ မၼ်းပဵၼ်ၸိူင်ႉၼႆၶႃႈ။ ၽႅၼ်ၵၢၼ်ၼႂ်းမိူင်းလႄႈၼွၵ်ႈမိူင်းၼၼ်ႉ ပေႃးဝႃႈ ဢၼ်တီႈမိူင်းၵမ်ႇပေႃးတီးယႃးလႄႈ ၸုမ်းၵႃႉယႃႈၼႂ်းမိူင်းတႆးၼၼ်ႉ ၸွင်ႇမၼ်းပဵၼ်ၶိူဝ်းၶၢႆႇလဵဝ်ၵၼ်ႁႃႉ ၸႂ်ႈၶႃႈ။ ၽႅၼ်ၵၢၼ်ဢၼ်ၼႆႉ ႁဵတ်းသင်လႄႈ မိူင်းၵမ်ႇပေႃးတီးယႃး တေမၢင်ထႅင်ႈတၢင်းလၢဝ်း၊ တၢင်းလၢဝ်းၼႆႉသမ်ႉ တိတ်းၸပ်းသၢမ်လဵမ်ႇထွင်းၶမ်း ၸပ်းတင်းမူတ်း တိတ်းၸပ်းတင်းမိူင်းတႆး မိူင်းၶႄႇ မိူင်းထႆး ၼႃႇ သၢမ်လဵမ်ႇထွင်းၶမ်းၼႆႉ။ ၵမ်းၼႆႉ ဢၼ်တီႈၶဝ်ဢမ်ႇၸၢင်ႈတေႃႉယႃႈၵႂႃႇၼႆႉၼႆ သိုၵ်းလၢဝ်းၶဝ်ၼႆႉသမ်ႉ ၵူတ်ႇထတ်းၶဵမ်ႈငွတ်ႈ တႄႉတႄႉဝႃႈဝႃႈ မိူၼ်ၸိူင်ႉၼင်ႇ ၸုမ်းလီႇသေႃး ၼႂ်းမိူင်းလၢဝ်းၶဝ် လႆႈတေႃႉဢဝ်ယႃႈမဝ်းၵမ် ႁႂ်ႈပဵၼ်ပၢင်တိုၵ်းၵၼ် တင်းသိုၵ်းလၢဝ်းၼၼ်ႉၵေႃႈ ဢၼ်ၼၼ်ႉၵေႃႈ ပဵၼ်ၵူၼ်းၵႃႉယႃႈ။ ၵမ်းၼႆႉ လွင်ႈတေႃႉသူင်ႇယႃႈမဝ်းၵမ်ၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈလႃႇ။ ၽၢႆႇတၢင်းမိူင်းထႆးၵေႃႈ ပိူၼ်ႈၵေႃႈၵူတ်ႇထတ်းႁႅင်း၊ ၽၢႆႇတၢင်းမိူင်းလၢဝ်း ပိူၼ်ႈၵေႃႈဢမ်ႇပၼ်ၶဝ်ႈ။ ၵွပ်ႈသင်လႄႈ လၢတ်ႈဝႃႈၼၼ်လႃႇ၊ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ ပေႃးဝႃႈတေႃႉၶဝ်ႈမႃးမိူင်းထႆးလႆႈၵေႃႈ တေဢွၵ်ႇတၢင်းမိူင်းၵမ်ႇပေႃးတီးယႃးငၢႆႈ၊ ပေႃးဝႃႈၶဝ်ႈတၢင်းမိူင်းလၢဝ်းလႆႈၵေႃႈ သူင်ႇၵႂႃႇတၢင်းမိူင်းဝႅတ်ႉၼၢမ်းႁိုဝ် ဢမ်ႇၼၼ် ၵမ်ႇပေႃးတီးယႃးငၢႆႈ။ ၵွပ်ႈပိူဝ်ႈၼၼ်လႄႈ တၢင်းမိူင်းလၢဝ်းလႄႈ တၢင်းမိူင်းထႆးၼႆႉ မၼ်းပိူင်ႈၵၼ်။ ၽၢႆႇမိူင်းထႆးၼႆႉ ၸႂ်ႉၸီးၵၢၼ် တီႇမူဝ်ႇၶရေႇသီႇ တေၵူတ်ႇထတ်း တေႁွင်ႉသွပ်ႇထၢမ်တူၺ်းဢွၼ်တၢင်းသေ ၸင်ႇလႆႈပိုတ်ႇပၢင်တိုၵ်း။ သင်ဝႃႈပိူၼ်ႈယိုဝ်းၶဝ်ဢွၼ်တၢင်းၼႆ ၽၢႆႇထႁၢၼ်ထႆးၼႆႉၵေႃႈ တိုၼ်းယိုဝ်းၵမ်းသိုဝ်ႈ။ မိူၼ်ၸိူင်ႉၼင်ႇမိူင်းလၢဝ်းၼႆႉ ပေႃးႁွင်ႉလႄႈ ဢမ်ႇၵိုတ်းပေႃးၼႆၸိုင် ပိူၼ်ႈၸႂ်ႉဢႃႇၼႃႇႁႅင်းသိုၵ်းသေ ဝွတ်ႇပႅတ်ႈၵမ်းလဵဝ်ၶႃႈ ၼႃႇ၊ ပိူၼ်ႈဝွတ်ႇပႅတ်ႈၵမ်းလဵဝ်ၶႃႈ။ ပေႃးဝႃႈပိူၼ်ႈဝွတ်ႇပႅတ်ႈႁဵတ်းၼႆယဝ်ႉၼႆ တေၵႂႃႇသိုပ်ႇႁႃတွၼ်ႈတေႃတီႈလႂ်၊ ဢမ်ႇၸၢင်ႈၵႂႃႇသိုပ်ႇႁႃတွၼ်ႈတေႃတီႈလႂ်ၶႃႈ။ ပေႃးဝႃႈဢၼ်တေၵႂႃႇသိုပ်ႇႁႃတွၼ်ႈတေႃၼၼ်ႉ တေပဵၼ် သိုၵ်းလၢဝ်းၶဝ်ၵႂႃႇသိုပ်ႇႁႃတွၼ်ႈတေႃ ၸိူဝ်ႉၶိူဝ်းၵူၼ်းၵႃႉယႃႈၼၼ်ႉၵူၺ်း။ တႃႇဝႃႈၵူၼ်းၵႃႉယႃႈတေဢဝ်တၢင်းၽိတ်းၸိူင်ႉၼၼ်ၸိူင်ႉၼႆ ဢမ်ႇၸၢင်ႈၶႃႈ ၼႃႇ။ ဢၼ်ၼႆႉၵေႃႈ ႁဝ်းမီးၶၢဝ်ႇမႃးထႅင်ႈ မိူၼ်ၸိူင်ႉၼင်ႇၼႂ်း ၸႄႈဝဵင်းတႃႈၶီႈလဵၵ်း မိူဝ်ႈၶႃႈ ဢၼ်ပဵၼ်ဝၼ်းၵိူတ်ႇ ၸဝ်ႈပေႃႈၶူးဝႃးသိၼ်ထမ်း မုၼ်သိုဝ်ႈ မႃးၶႃႈ။ ဢၼ်လုၵ်ႉတၢင်းၼႃႈတီႈမိူင်းတႆးပွတ်းႁွင်ႇ ပွတ်းၵႃလိ ၵူႈၽၢႆႇၵူႈတၢင်းၼၼ်ႉ ၶဝ်ႈမႃးၶႃႈၼႃႇ။ ဢၼ်ဝႃႈမႃးတီႈမိူင်းၽူင်း ဢၼ်ဝႃႈၼၼ်ႉ ၵမ်ႈၽွင်ႈၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ဢဝ်ယႃႈၼၼ်ႉ ၸပ်းၵႃးမႃးႁေ မႃးၵႂႃႇၵၢင်ဝႆႉတီႈ ဢဝ်မႃးၵိုတ်းလိုဝ်ႈဝႆႉတီႈတႃႈၶီႈလဵၵ်းၼႆႉ ၼပ်ႉႁူဝ်သႅၼ်လၢၼ်ႉမဵတ်ႉမၼ်းၶႃႈ ၼႃႇ။ ဢၼ်ၼႆႉ သူၸဝ်ႈၶႂ်ႈယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈၶၢမ်ႈပႂ်ႉတူၺ်းၶႃႈ။ ဢၼ်တီႈတေထယွႆးၶဝ်ႈမႃးတိၵ်းတိၵ်းၼႆႉ မီးၼမ်ၼႃႇၶႃႈဢေႃႈ၊ မီးၼမ်ၼႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၶႃႈႁဝ်းၸၢႆးဝၼ်း ဢွၵ်ႇမိူဝ်းဢမ်ႇလႆႈ။ ၵွပ်ႈသင်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမိူဝ်းဢမ်ႇလႆႈ၊ ၵႃႈႁူဝ်ၶႃႈႁဝ်းသုင်ႁေ ၵႃႈယႃႈမႃႉၶဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ။ ၵႃႈႁူဝ်ၶႃႈႁဝ်းၸၢႆးဝၼ်း ၵႃႈႁေယႃႈမႃႉၶဝ်ၶႃႈလႄႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၶႂ်ႈဢဝ်ဢသၢၵ်ႈသၢႆၸႂ်ၶဝ်ၶႃႈလႄႈ ဢဝ်ၵႃႈႁူဝ်ၶဝ်ၶႃႈၼၼ်ႉ ပေႃးၽွမ်ႉတႃႇတေဢဝ်ၵေႃႈ လၢတ်ႈမႃးလႆႈၶႃႈ ၼႃႇ၊ လၢတ်ႈမႃးလႆႈ၊ ၶႃႈႁဝ်းဢမ်ႇၵူဝ်ၶႃႈ။ ပေႃးတေႁဵတ်းႁႂ်ႈသူၵိၼ်ၵျေႃႇ ၼႃႇ ၸၢမ်းတူၺ်းၶႃႈလႄႈ။ ၵမ်းၼႆႉ ဢၼ်တီႈပိူၼ်ႈဢဝ်ၸုမ်းၵျႃႉၽႅၼ်ႉမႃးပွႆႇဝႆႉလႄႈ ၸုမ်းႁုင်ယႃႈတူမ်ႈယႃႈမၼ်းၼႆႉ မႃးပွႆႇဝႆႉပၼ်ၼႆႉ ၵွပ်ႈသင်။ ႁဝ်းငိူဝ်ႈႁႃႉ၊ ဢမ်ႇၸႂ်ႈပိူၼ်ႈလႅတ်း၊ ႁဝ်းငိူဝ်ႈႁႃႉ။ မိူၼ်ၸိူင်ႉၼင်ႇဝႃႉၵေႃႈ ဢဝ်မႃးပိုၼ်ၽႄႈပၼ်ၼႂ်းမုၵ်ႉၸုမ်း ပျီႇသူႉၸိတ်ႉလႄႈ ၸုမ်းတပ်ႉၸုမ်းၼိုင်ႈႁဝ်းၶဝ် ၽၢႆႇႁွင်ႇ ၵူၼ်းလိူင်ၸဝ်ႈၼၼ်ႉၸဝ်ႈၼႆႉ တေလႆႈမီးႁူင်းၼၼ်ႉႁူင်းၼႆႉ တေလႆႈမီးလၢႆႁူင်းၼႆ ပိူၼ်ႈဝၢင်းၽႅၼ်ဝႆႉပၼ်ၼႃႇ။ ၵမ်းၼႆႉ ပေႃးပိူၼ်ႈဝၢင်းၽႅၼ်လႆႈၸိူင်ႉၼႆမူတ်းယဝ်ႉ ဝၢင်းမူတ်းယဝ်ႉ ၵမ်းၼႆႉ ပေႃးပိူၼ်ႈတေၶိုၼ်းၵဵပ်းမၢၵ်ႇၼႆ ၸၢဝ်းၶိူဝ်းၼၼ်ႉ တေဢမ်ႇပႃးၶႃႈ ႁူင်းတူမ်ႈယႃႈၸိူဝ်းၼႆႉ ၼႃႇ၊ ၸၢဝ်းၶိူဝ်းၼၼ်ႉ တေဢမ်ႇပႃးၶႃႈ ႁူင်းတူမ်ႈယႃႈၸိူဝ်းၼႆႉ တေပဵၼ်ၶွင်ၼႂ်းၸုမ်း SSPP ၶူဝ်းၶဵဝ်ၶႃႈ တင်းပိုၵ်းၶႃႈ ၼႃႇ။ ၵွပ်ႈသင်လႄႈ ပိူၼ်ႈသမ်ႉၼႄဝႃႈပဵၼ် SSPP တင်းပိုၵ်းလႃႇ။ ၵမ်းၼႆႉ ဢၼ်တီႈၶွင်ပိူၼ်ႈမၼ်းမီးယူႇယဝ်ႉ ႁူင်းမၼ်းပဵၼ်ၶွင်ပိူၼ်ႈတႄႉတႄႉ။ ၵမ်းၼႆႉ ပိူၼ်ႈမႃးဢဝ်သိူဝ်ႈၶူဝ်းသိုၵ်းၶဝ်ဢေႃႈ ၵႂႃႇသႂ်ႇ သႂ်ႇယဝ်ႉ ၵႂႃႇပႂ်ႉႁူင်းတူမ်ႈယႃႈ ၵႂႃႇဢဝ်ႁူမ်ႇလူမ်ႈႁူင်းတူမ်ႈယႃႈလႄႈ ၸုမ်းၵျႃႇၽႅၼ်ႉယူႇၸိူဝ်းၼႆႉ ပွင်ႇဝႃႈ ႁဝ်းငိူဝ်ႈႁႃႉ ႁဝ်းလႅတ်းၼႆႉ ၶိုၼ်းဝူၼ်ႉတူၺ်းတီႈၼႆႈၶႃႈၼႃႈ။ ဢမ်ႇၸႂ်ႈဝႃႈ ၶဝ်ၶႃႈၸၢႆးဝၼ်းသေၶႃႈ၊ လွင်ႈတႄႉၼၼ်ႉ သူၸဝ်ႈပၢႆႈပူၼ်ႉလႆႈၶႃႈလူး။ ၼႂ်းဝၼ်းမိူဝ်ႈၼႆႉ ၵူၼ်းလူင်သူတၢႆၵႂႃႇၼိုင်ႈၵေႃႉၵေႃႈ ၸိုဝ်ႈသဵင်မၼ်းတိုၼ်းဢမ်ႇႁၢႆၶႃႈ။ ဢမ်ႇတၢႆၵေႃႈ တေႁဵတ်းမိူၵ်ႈၵႂႃႇထႅင်ႈတင်းၼမ်ၶႃႈၼႃႈ။ မၼ်းပဵၼ်ၸိူင်ႉၼႆ။ ပေႃးဝႃႈမီးၶၢဝ်ႇ SSPP မၼ်းဢမ်ႇၸၢင်ႈလၢတ်ႈသင် ၼမ်ၼႃႇၶႃႈၶၢဝ်ႇ ၼမ်ၼႃႇၶႃႈၶၢဝ်ႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၵဵဝ်ႇၶွင်ႈၵၼ်တင်းၵူၼ်းမိူင်းႁဝ်းၶႃႈလႄႈ ၵေႃႈဢမ်ႇၶၢမ်ႇဢဝ်မႃး တေႃႇတႆႇၶႆႈၼႄပီႈၼွင်ႉၶဝ်ၵူၺ်း ၶၢဝ်ႇၵူႈလွင်ႈလွင်ႈၼႆႉ။ ၵဝ်ၶႃႈဢဝ်ဢၼ်တီႈၼႂ်းၼႃႈတီႈ ပဵၼ်ၼႂ်းမိူင်းတႆးႁဝ်းၶႃႈလႄႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တုၵ်ႉၶၼၼ်ႉၵူၺ်း ဢၼ်ၵဝ်ၶႃႈၵဵပ်းဢဝ်မႃး တေႃႇတႆႇၶႆႈၼႄပီႈၼွင်ႉၶဝ်ၵေႃႈၼႆႉ ဢမ်ႇၸႂ်ႈဝႃႈ ၶႂ်ႈယႃႉၸိုဝ်ႈသဵင် ၼႂ်းမုၵ်ႉၸုမ်းသိုၵ်းတႆးႁဝ်းၶႃႈ ဢမ်ႇၸႂ်ႈ။ ဢၼ်ႁဝ်းၶႃႈၶႂ်ႈလႆႈၼၼ်ႉ ၶႂ်ႈသွင်တပ်ႉသိုၵ်း ဢၼ်မိူၼ်ၸိူင်ႉၼင်ႇ SSPP လႄႈ RCSS ႁူမ်ႈၵၼ်ႁေ ပေႃးဝႃႈသွင်ၸုမ်းၼႆႉ မႃးႁူမ်ႈၵၼ်လႆႈယဝ်ႉ ပေႃးၼႆၸိုင် ၸၢဝ်းၶိူဝ်းၼၼ်ႉ ႁဝ်းဢမ်ႇလူဝ်ႇလႆႈလႅၼ်ႈၵႂႃႇဢုပ်ႇၶဝ် ၶဝ်တိုၼ်းတေလႆႈလႅၼ်ႈဢုပ်ႇႁဝ်းၵမ်းသိုဝ်ႈ။ ဢမ်ႇဝႃႈၸုမ်းပျီႇသူႉၸိတ်ႉ ဢမ်ႇဝႃႈၸုမ်းသိုၵ်းၸၢဝ်းၶိူဝ်းလႂ်ၵေႃႈယဝ်ႉ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းသမ်ႉမႃးထႅင်ႈ ပေႃး RCSS ၸတ်းႁဵတ်းၵေႃႈ SSPP ၵေႃႈၸွမ်းလင်ဢႃႈ။ ၵမ်းၼႆႉ SSPP ၼႆႉ မၼ်းဢမ်ႇႁူႉငဝ်ႈၶၢမ်ႇပိုၼ်ႉမၼ်းတဵမ်ပိုင်းလႄႈ တေတူၵ်းလိုၼ်းလွင်ႈဢၼ် ႁဵတ်းပွႆးဢၼ်ၼၼ်ႉႁႃႉ ပွႆးဢၼ်ၼႆႉႁႃႉၼႆ။ မိူဝ်ႈဢၼ်တၢင်းမၼ်းယၢမ်ႈႁဵတ်းပွႆးဝၼ်းၵိူတ်ႇတပ်ႉသိုၵ်းမၼ်း ၶၢဝ်းတၢင်း 68 ပီ၊ ၵမ်းလိုၼ်းသုတ်းမႃးသမ်ႉဝႃႈ 58 ပီ။ ဢၼ်ၼႆႉၵေႃႈ ၶႃႈဢမ်ႇပွင်ႇၸႂ်ဝႃႈ သူလဵပ်ႈႁဵၼ်းမႃးၸိူင်ႉႁိုဝ်ၵေႃႈ ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁူႉတႄႉ သူပဵၼ်ဢၼ်ဢမ်ႇမီးတၢင်းၸဵၼ်းၸႃး ဢမ်ႇမီးပၢႆးဝူၼ်ႉၵၢၼ်မိူင်း ဢမ်ႇမီးလွင်ႈတိုၵ်းသူၼ်းၵူၼ်းမိူင်းႁႂ်ႈပွင်ႇၸႂ် လႄႈ ဢမ်ႇႁဵတ်းႁႂ်ႈၸိူဝ်ႉၸၢတ်ႈႁဝ်းၶႃႈ ၶဝ်ႈဢွၵ်ႇဢုပ်ႇဢူဝ်းၵၼ်လႆႈငၢႆႈ ဢမ်ႇၸႂ်ႈၸိူင်ႉၼၼ်။ ၼင်ႇႁိုဝ်တေတႅၵ်ႇယၢႆႈသူၶတ်းၸႂ် ၼင်ႇႁိုဝ်တေၸႂ်ႉလွၵ်းလၢႆးမိူၵ်ႈၼၼ်ႉ ၼႅတ်ႈဢွၼ်ၵၼ်ႁဵတ်းၶႃႈၼႃႈ။ ပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈၶႃႈၶႂ်ႈသႄႉၶႃႈ ဢမ်ႇၸႂ်ႈဝႃႈၶႂ်ႈသႄႉ။ ၵူၺ်းၵႃႈ လွင်ႈတႄႉ သူၸဝ်ႈဢမ်ႇပူၼ်ႉလႆႈၼၼ်ႉ ႁဝ်းၶႃႈတိုၼ်းတေဢွၵ်ႇမႃးလၢတ်ႈတိၵ်းတိၵ်းၶႃႈ။ ၵမ်ႈလႃႈ သူၸိူဝ်းၼႆႉဢေႃႈ ၵူၼ်းဢွၵ်ႇၶၢဝ်ႇၸိူဝ်းၼႆႉဢေႃႈ ဢမ်ႇႁဵတ်းႁႂ်ႈတပ်ႉသိုၵ်းႁဝ်းၶႃႈ ႁူမ်ႈၵၼ်လႆႈ။ ဢွၵ်းဢေႃငိူဝ်ႈငိူဝ်ႈၸိူဝ်းၼႆႉ ဢဝ်ယိူဝ်ႈၵွၼ်ႇႁႅင်ႈယႅတ်ႈသႂ်ႇၶႃႈၼႃႈ၊ ၽႃႇဢဝ်ဢွၵ်းဢေႃၵႅၵ်ႉၼၼ်ႉပႅတ်ႈႁႂ်ႈၶႃႈ။ မိူဝ်ႈမီးၵူၼ်းဢွၵ်ႇၶၢဝ်ႇၶႃႈလူး သူႁူမ်ႈၵၼ်လႆႈႁႃႉ။ မိူဝ်ႈမီးၵူၼ်းလၢႆႉသူတ်းၶႃႈလူး သူၶဝ်ႈႁႃဢုပ်ႇဢူဝ်းၵၼ်လႆႈသေ တိုၵ်းမၢၼ်ႈယူႇႁႃႉ။ ယႃႇပေလၢတ်ႈၶႃႈ ဢၢႆၵူၼ်းတင်းၼမ်ၶႃႈၼႃႈ။ ပိုတ်ႇဝၢႆႇၾၢႆႇလႄႈ။ ဢၼ်ၼႆႉတႄႉ SSPP ၶဝ်လႆႈတႅမ်ႈတၢင်ႇ ၽၢႆႇမၢၼ်ႈၶႃႈၼေႃႈ ဢၼ်ဝႃႈ သိုၵ်းမၢၼ်ႈ ဢဝ်မၢၵ်ႇပွႆႇတီႈသီႇပေႃႉ မိူဝ်ႈဝႃးၼၼ်ႉၶႃႈၼေႃႈ။ လႆႈတႅမ်ႈတၢင်ႇၽၢႆႇမၢၼ်ႈ ၽၢႆႇတႆးတႄႉ ၵူဝ်တႆးႁူႉ ၵူဝ်တႆးဢၢမ်းၼမ်ႉငိူဝ်ႈၼႆႉ မႃးတႅမ်ႈတၢင်ႇၶႃႈၼေႃႈ။ ၶႂ်ႈၶူဝ်ငႃႈ မၢင်ပွၵ်ႈၼႆႉၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ တီႈဢၼ်ၶႃႈႁဝ်းလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼေႃႈ ၶၢဝ်ႇၼွၵ်ႈမိူင်းၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 9 ၼၼ်ႉၶႃႈၼေႃႈ။ မိူင်းၵမ်ႇပူးၶျႃး တီႉၺွပ်းလႆႈ ႁူဝ်ၼႃႈၸုမ်းၵျႃးၽႅၼ်ႉသေ သူင်ႇပၼ်ၶႄႇ။ ၵဝ်ႈ ၼိုင်ႈလိူၼ် ပီ 2026 မွၵ်ႇၵႄႇထိူၼ်ႇ ၽူႈမၢၵ်ႈမီး ဢၼ်ၵိူတ်ႇတီႈမိူင်းၶႄႇ ဢၼ်ထုၵ်ႇၵၢဝ်ႇၼႄဝႃႈ မၼ်းႁဵတ်းၵၢၼ်ၵဵဝ်ႇၶွင်ႈၸွမ်း တီႈႁူင်းၵၢၼ်ယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉၼၼ်ႉ ၵျႃးၽႅၼ်ႉ ဢၼ်ၸႂ်ႉတိုဝ်းၵူၼ်းၸိူဝ်း လႆႈထုၵ်ႇၺႃးၵၢၼ်ၵႃႉၶၢႆၵူၼ်းၼၼ်ႉသေ မိပ်ႇၸႂ်ႉလႅၼ်ငိုၼ်း ၵူၼ်းမိူင်းၼႂ်းလုမ်ႈၾႃႉ ၼပ်ႉႁူဝ်ႁဵင်လၢၼ်ႉတေႃႇလႃႇ မၼ်းၼၼ်ႉ လႆႈထုၵ်ႇၺႃးတီႉၺွပ်း တီႈမိူင်းၵမ်ႇပူးၶျႃးသေ ဢဝ်တူဝ်မၼ်းသူင်ႇဢၢပ်ႈပၼ်ၶႄႇၼႆ သိုဝ်ႇၶၢဝ်ႇမိူင်းၵမ်ႇပူးၶျႃး လၢတ်ႈၵႂႃႇ မိူဝ်ႈၼႂ်းဝၼ်းပုတ်ႉထီႉ မိူဝ်ႈၼႂ်းဝၼ်းပုတ်ႉၼၼ်ႉ ၼႆယဝ်ႉ။ ၶေႃႈပိုၼ်ၽၢဝ်ႇ ႁွင်ႈၵၢၼ်ၽၢႆႇၼႂ်းမိူင်း မိူင်းၵမ်ႇပူးၶျႃး လၢတ်ႈဝႃႈ ၸဝ်ႈၼႃႈတီႈမိူင်းၵမ်ႇပူးၶျႃး လႆႈတီႉၺွပ်းဢဝ်တူဝ်ၵူၼ်းၶႄႇသၢမ်ၵေႃႉ ဢၼ်ပဵၼ် သိူၼ်ၸိူဝ်ႉ သူၺ်ႇၸီးလႅင် လႄႈ သူဝ်ႇၸီးႁူၺ်ႇသေ သူင်ႇဢၢပ်ႈပၼ်ၼႂ်းမိုဝ်းၸဝ်ႈၼႃႈတီႈမိူင်းၶႄႇ ဝႃႈၼႆ။ လွင်ႈဢၼ်ၸဝ်ႈၼႃႈတီႈၶႄႇၶဝ် တုၵ်းယွၼ်းမႃး ၼႂ်းၶွပ်ႈပိူင် လွင်ႈႁူမ်ႈမိုဝ်းၵၼ် ၽဵဝ်ႈမူၺ်ႉၸုမ်းၵျႃးၽႅၼ်ႉ ဢၼ်ၶၢမ်ႈမိူင်းၼၼ်ႉ ၵမ်ႇပူးၶျႃး လႆႈတႄႇလူင်းမိုဝ်းႁဵတ်းသၢင်ႈ မိူဝ်ႈၼႂ်းဝၼ်းတၢင်းလႃႈ ပူၼ်ႉမႃးၼၼ်ႉ ၼႆယဝ်ႉ။ ႁွင်ႈၵၢၼ်ၽွင်းလူင် မိူင်းၵမ်ႇပူးၶျႃး လၢတ်ႈၵႂႃႇဝႃႈ သုၼ်ႇလႆႈၶွင်ၵူၼ်းမိူင်းၵမ်ႇပူးၶျႃး ၶွင်သိူၼ်ၸိူဝ်ႉၼၼ်ႉ လႆႈထုၵ်ႇႁုပ်ႈသိမ်း ၵိုတ်းယိုတ်းပႅတ်ႈ ၸွမ်းၼင်ႇၶေႃႈပူင် မိူဝ်ႈၼႂ်းလိူၼ်တီႇသႅမ်ႇပႃႇၼၼ်ႉ ၼႆယဝ်ႉ။ ၸဝ်ႈၼႃႈတီႈဢမေႇရိၵၢၼ်ႇ လႄႈ ဢင်းၵိတ်ႉ လႆႈတမ်းဝၢင်းပၼ် တၢမ်ႇၼိူဝ် သိူၼ်ၸိူဝ်ႉ ဢၼ်ပဵၼ်ၵူၼ်းမိူင်းၶႄႇ ဢႃႇယု 38 ပီၼၼ်ႉယဝ်ႉဝႃႈ သဵၼ်ႈတၢၼ်ႈ လႆႈဢဝ်တၢင်းၽိတ်း ၼိူဝ်သိူၼ်ၸိူဝ်ႉ ၸဵမ်မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇၼၼ်ႉ ယွၼ်ႉဝႃႈမၼ်းလႅၼ် ၵူၼ်းမိူင်းဢမေႇရိၵၢၼ်ႇ ၼပ်ႉႁူဝ်ႁဵင် လႄႈ ပဵၼ်ၽူႈၸတ်းၵၢၼ်ၽႅၼ်ၵၢၼ်ၸုမ်းၵျႃးၽႅၼ်ႉ ဢၼ်သုၵ်ႉယုင်ႈလူင်ၼၼ်ႉ ၼႆယူႇယဝ်ႉ။ ၸဝ်ႈၼႃႈတီႈဢမေႇရိၵၢၼ်ႇၶဝ် ယိုတ်းသိမ်းပႅတ်ႈ ၶူဝ်းၶွင်ငိုၼ်းတွင်း ၵႃႈၶၼ် 12 လၢၼ်ႉပီႇလီႇယၼ်ႇ တေႃႇလႃႇ ၸွမ်းၼင်ႇၵႃႈၶၼ်ယၢမ်းလဵဝ် တီႈႁူင်းၵၢၼ်ပၢႆးမၢၵ်ႈမီး ၶွင်သိူၼ်ၸိူဝ်ႉ ၼႆယဝ်ႉ။ လွင်ႈဢၼ်ဢမေႇရိၵၢၼ်ႇၶဝ် ယိုတ်းသိမ်းလႆႈ ၶူဝ်းၶွင်ငိုၼ်းတွင်း သိူၼ်ၸိူဝ်ႉၼႆႉ ပဵၼ်ဢၼ်ယႂ်ႇလိူဝ်ပိူၼ်ႈ ၼႂ်းပိုၼ်းမိူင်းဢမေႇရိၵၢၼ်ႇသေယဝ်ႉ ၽၢႆႇတၢင်းၸဝ်ႈၼႃႈတီႈထႆးၶဝ်ၵေႃႈ တိုၵ်ႉၵူတ်ႇထတ်းတူၺ်းဝႃႈ သင်ဝႃႈ ၼႄလႆႈလၵ်းထၢၼ်ဝႃႈ မၼ်းႁဵတ်းၽိတ်းၼႆ ၸင်ႇတေၸၢင်ႈသိမ်းလႆႈ ၶူဝ်းၶွင်ငိုၼ်းတွင်း ၶွင်သိူၼ်ၸိူဝ်ႉ ဢမ်ႇၼၼ် ၶွမ်ႇပၼီႇ ဢၼ်မီးၼႂ်းမိူင်းထႆးၼၼ်ႉ ယူႇၼႆယဝ်ႉ။ သိူၼ်ၸိူဝ်ႉၼႆႉ ၵိူတ်ႇတီႈဝဵင်းၽႃၵႆႉ မိူဝ်ႈပီ 1987 သေ တေႁဵတ်းၵၢၼ် တီႈၶွမ်ႇပၼီႇ ၵဵမ်းဢွၼ်ႇလၢႆး ၵွၼ်ႇၼႃႈ မၼ်းတေၶၢႆၵႂႃႇယူႇ မိူင်းၵမ်ႇပေႃးတီးယႃး မိူဝ်ႈၼႂ်းပီ 2010 ၼၼ်ႉသေ ၶဝ်ႈမႃးၼႂ်းၵၢၼ်ၵႃႉၶၢႆႁိူၼ်းယေး ဢၼ်ၵိုင်ႇၵၢင်ႉၶိုၼ်ႈယႂ်ႇမႃးဝႆးၼၼ်ႉယဝ်ႉ။ မၼ်းယွမ်းသုၼ်ႇပႅတ်ႈ သုၼ်ႇပဵၼ်ၵူၼ်းမိူင်းၶႄႇ မိူဝ်ႈပီ 2014 သေ ၶဝ်ႈပဵၼ်မႃးၵူၼ်းမိူင်းၵမ်ႇပေႃးတီးယႃး ၼႆယူႇယဝ်ႉ။ ၶေႃႈမုၼ်း ၶေႃႈမုၼ်းငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 9 1 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ SSPP Info တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 9 ၼၼ်ႉဢေႃႈၶႃႈၼေႃႈ။ ၶေႃၶူမ်ၼႃႇ ၵေႃႉသိုၵ်းၵေႃႉႁၢၼ် SSPP/SSA ၸွႆႈႁဵတ်းၼမ်ႉမေႃႇ ၸွႆႈႁဵတ်းပၼ် ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၵျွၵ်ႉမႄး။ SSPP Info 9 1 လိူၼ် ပီ 2026။ တႃႇပေႃႈမႄႈပီႈၼွင်ႉၵူၼ်းမိူင်း တႃႇပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈ တေလႆႈၸႂ်ႉတိုဝ်းၼမ်ႉ လႆႈလီၼၼ်ႉသေ ၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်တူင်ႉၼိုင် ပၵ်းသဝ်းဝႆႉ ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 24 ၼၼ်ႉ ဢွၼ်ႁူဝ်သိုၵ်း ယွၼ်းၼွမ်းၶႃႈ ဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ်သေ ၸွႆႈထႅမ်ႁဵတ်း ၼမ်ႉၸႂ်ႉတိုဝ်းပၼ် တႃႇပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ 6 ဝၼ်း တေႃႇထိုင်ဝၼ်းထီႉ 8 တေႃႇထိုင် 8 ဝၼ်း ၶၢဝ်းတၢင်းႁိုင် 3 ဝၼ်းၼၼ်ႉ တၢမ်တူဝ်ၽူႈၵွၼ်းပၢႆးမိူင်း တပ်ႉၵွင် 816 ဢၼ်မီးၽၢႆႇတႂ်ႈၵုမ်းၵမ် တပ်ႉၸုမ်း 612 တပ်ႉငဝ်ႈသိုၵ်း 969 ၼၼ်ႉ ဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ်သေ ႁဵတ်းၼမ်ႉတေႃႇလွတ်ႇ ၼမ်ႉပၼ်ပေႃႈမႄႈၵူၼ်းမိူင်း ၼႂ်းဝၢၼ်ႈလိူဝ်ႇ ဢိူင်ႇၼွင်ၵႂၢင် ၸႄႈဝဵင်းမၢႆ 24 ထုင်ႉပုင်ႇဝူဝ်း ၵျွၵ်ႉမႄး ၸႄႈတွၼ်ႈမၢႆ 7 ၸိုင်ႈတႆးပွတ်းႁွင်ႇၼၼ်ႉ ၼႆယူႇယဝ်ႉ။ လွတ်ႇၼမ်ႉၼႆႉ တေဢဝ်ႁူဝ်ဝၢၼ်ႈလိူဝ်ႇ တေႃႇပေႃးထိုင်ၼႂ်းဝၢၼ်ႈလိူဝ်ႇ တၢင်းၵႆမီး 2826 ထတ်းသေ လႆႈၸႂ်ႉတိုဝ်းသၢင်ႈငိုၼ်း 1829,500 ၵျၢပ်ႈ ၼႆယူႇယဝ်ႉ။ ၵၢၼ်ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ပူၵ်းပွင်တွၼ်ႈလိၼ်ၶိုၼ်ႈယႂ်ႇလႄႈ ၵၢၼ်ၵူႈပၢႆးပၢႆးၼႆႉ ဢိင်ၼိူဝ်ငဝ်းလၢႆး လွင်ႈၼိမ်သဝ်းၼႂ်းပိုၼ်ႉတီႈ ပၼ်သေ ၵႃႈၼင်ႇပွင်ပဵၼ်လႆႈၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တေႁူမ်ႈမိုဝ်းၵၼ်တင်းပေႃႈမႄႈၵူၼ်းမိူင်းသေ ၶတ်းၸႂ်ႁဵတ်းသၢင်ႈၵႂႃႇယူႇယဝ်ႉ။ သင်မိူၼ်ၸိူင်ႉၼင်ႇတႅမ်ႈတၢင်ႇၼႆႉတႄႉ လီယုၵ်ႉယွင်ႈ လီဢၢမ်းတႄႉတႄႉၶႃႈၼႆ။ ၵူၺ်းၵႃႈ ၵိၼ်ၶဝ်ႈၵူၼ်းမိူင်း သမ်ႉဝႃႈႁဵတ်းၵၢၼ်ၸွႆႈၵူၼ်းမိူင်း ဢၼ်ဝႃႈၼၼ်ႉ ဢၼ်ပိူၼ်ႈဝႃႈ ၵိၼ်ၶဝ်ႈယဝ်ႉလိုမ်းၵုင်ႇ ၵိၼ်ၶဝ်ႈယဝ်ႉဢမ်ႇႁူႉၸၵ်းလွင်ႈဢၼ်ၵုင်ႇမုၼ် ဢၼ်ဝႃႈၼၼ်ႉ တေပဵၼ်ၸိူင်ႉၼၼ်ၶႃႈယဝ်ႉၼေႃႈ ၸဝ်ႈၶဝ်။ ၵွပ်ႈပိူဝ်ႈဢၼ်တီႈၸဝ်ႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉၼၼ်ႉ တေပဵၼ်ၽႅၼ်ၵၢၼ်သင်လၢႆလၢႆ ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁဝ်းႁူႉတႄႉ တေဢမ်ႇပဵၼ်မႃးလႆႈ လွင်ႈတၢင်းဢၼ်တီႈၸဝ်ႈႁဝ်းၶဝ် ဝႆႉ ၵႃႈၶၼ်တူဝ်ၸဝ်ႈၵဝ်ႇႁေ ဢၼ်ၵဵပ်းၵိၼ်ၶွၼ်ႇ ယွၼ်းၵိၼ်ၶဝ်ႈၵူၼ်းမိူင်းၼၼ်ႉ ဢမ်ႇတွၼ်ႉလၢတ်ႈပႃးသေပွၵ်ႈ။ ဢၼ်ၼႆႉလီဢၢမ်းတႄႉတႄႉၶႃႈၼေႃႈၸဝ်ႈ။ ဢၼ်ၼႆႉၵေႃႈ ၵဵပ်းဢဝ်မႃး ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉထႅင်ႈ တွၼ်ႈၼိုင်ႈၶႃႈၼႃႈ။ တီႈၼႂ်းၼႃႈတီႈၶိုၵ်ႉတွၼ်းမၢႆ 1 သိုၵ်းၵူဝ်းၵၢင်ႉၼၼ်ႉ သိုၵ်းၵူဝ်းၵၢင်ႉ ယိုဝ်းတၢႆမႃ ၽဵဝ်ႈမူၺ်ႉမႃ။ ဝၼ်းထီႉ 10 1 လိူၼ် ပီ 2026 သိူဝ်ထိူၼ်ႇ ၶေႃႈမုၼ်း WNL ဢၼ်မီးတီႈပိုၼ်ႉတီႈ လၢတ်ႈဝႃႈ တပ်ႉသိုၵ်းဢူၺ်းလီ တီႇမူဝ်ႇၶရေႇသီႇ ၸိူဝ်ႉၶိူဝ်းမိူင်းမၢၼ်ႈ MNDAA ၵူဝ်းၵၢင်ႉၶဝ်ၼၼ်ႉ ၶဝ်ႈၸွမ်းၽဵဝ်ႈပႅတ်ႈမႃ ယိုဝ်းမႃ ၸွမ်းတီႈၼႂ်းၸႄႈတွၼ်ႈ ၼႃႈလိၼ်ၶိုၵ်ႉတွၼ်းမၢႆ 1 ၶဝ်ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈၼႄဝႃႈ မႃဢၼ်မီးၸဝ်ႈၶွင်ၵေႃႈ လႆႈထုၵ်ႇယိုဝ်းၶႃႈတၢႆ၊ မႃဢၼ်ႁၼ်မီးၼိူဝ်သဵၼ်ႈတၢင်းၼၼ်ႉၵေႃႈ ၶဝ်ဢဝ်ၵွင်ႈယိုဝ်းတၢႆတင်းမူတ်း၊ ဢဝ်သႂ်ႇၼႂ်းထူင်သေ တၢင်ႇသႂ်ႇၼႂ်းလူတ်ႉၵႃးၶဝ်ၵႂႃႇပႅတ်ႈ ပဵၼ်လွင်ႈႁၢင်ႈႁၢႆႉလူင်တႄႉ။ တေႃႈၼင်ႇၽၢႆႇၼႃႈၸဝ်ႈၶွင်မႃၵေႃႈ ၶဝ်ယိုဝ်းၼၼ်ႉယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉ ဢၼ်ၶဝ်တၢင်ႇၵႂႃႇၼႆႉတႄႉ ဢမ်ႇၸႂ်ႈၶဝ်တေဢဝ်ၵႂႃႇပႅတ်ႈၶႃႈၼႃႈ။ ၶဝ်ဢဝ်ၵႂႃႇပၼ်တီႈၼႃႈတီႈဝႃႉၵုမ်းၵမ်လႄႈ ၼႃႈတီႈဝႃႉၶဝ်ယူႇဝႆႉၸွမ်းတပ်ႉၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၶၢဝ်းၵတ်းလႄႈ ဝႃႉၶဝ်ၵျိူၵ်ႈၵိၼ်ၼႃႇၼႆၶႃႈၼေႃႈမႃ။ တပ်ႉသိုၵ်းၵူဝ်းၵၢင်ႉ MNDAA လၢတ်ႈဝႃႈ လွင်ႈဢၼ်လႆႈယိုဝ်းမႃ လႅၼ်ႈယူႇၸွမ်းၼိူဝ်သဵၼ်ႈတၢင်းၼႆႉ ပဵၼ်ပုၼ်ႈတႃႇၵႅတ်ႇၶႄႁႄႉၵင်ႈ ၵူၼ်းမိူင်းၼႂ်းဝဵင်း ႁႂ်ႈဢမ်ႇၸပ်းတၢင်းပဵၼ်မႃဝႃႈ ဢၼ်မၢၼ်ႈႁွင်ႉဝႃႈ ၶူၺ်းရူးပႅၼ်ႇယေႃးၵႃႇၼၼ်ႉၵူၺ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈဝဵင်းၵုၼ်လူင် ၵေႃႉၼိုင်ႈလၢတ်ႈၼႄဝႃႈ ဝၢႆးသေပၢင်တိုၵ်းယဝ်ႉၼၼ်ႉ ၽွင်းသိုၵ်းၵူဝ်းၵၢင်ႉၶဝ်ၶိုၼ်းတေၽိုၼ်ႉပူပူၵ်းပွင်ၼၼ်ႉ ၶဝ်ဢဝ်တၢႆမႃဢၼ်ၶဝ်ႁၼ်ၼၼ်ႉတင်းမူတ်း။ မႃဢၼ်ယူႇၼႂ်းႁိူၼ်းၼၼ်ႉၵေႃႈ လႆႈထုၵ်ႇၶဝ်ပေႃႉထုပ်ႉႁႅမ်တၢႆပႃး။ ဝၢႆးသေၶဝ်ၶႃႈႁႅမ်တၢႆတင်းမူတ်းယဝ်ႉ ဢမ်ႇႁိုင်သင် ၽူႈလၵ်ႉၸၵ်ႉၶုတ်ႇၶဝ် ၸင်ႇတေလၵ်ႉၶူဝ်းၶွင် ၸွမ်းၼႂ်းပွၵ်ႉၼႂ်းယွမ်ႇ လႆႈငၢႆႈငၢႆႈလူမ်လူမ်မႃ။ မႃၼႆႉ ပေႃးလဵင်ႉလီလီၼႆ ၶဝ်မီးသဵတ်ႈၸႃႇႁေ ၽေးၽူႈလၵ်ႉၵူၼ်းၸူၼ် ၸွႆႈႁဝ်ႇၶၼ်ပၼ်ၽၢင်ႉၸဝ်ႈမၼ်း။ ၽွင်းမၼ်းႁၼ်ၵူၼ်းလၵ်ႉလၢႆးၸိူဝ်းၼႆႉ လႆႈဝႃႈမႃပၼ်ၽွၼ်းလီတႄႉတႄႉ။ မိူၼ်ၼင်ႇတၢင်ႇၸိုင်ႈမိူင်းထႆးၸိူဝ်းၼႆႉ ၶဝ်မီးမၢႆမီႈၵုမ်းၶွင် ႁႄႉႁၢင်ႈမႃ ႁႄႉႁၢမ်ႈမႃ ယူႇလၢႆလၢႆ ၵႂႃႇဢဝ်ယႃႈမိူဝ်ႇၶႃႈတၢႆမႃလႄႈ ႁႅမ်မႃတၢႆၸိူဝ်းၼႆႉ ၺႃးတၢမ်ႇတၢင်းၽိတ်း ၺႃးတၢမ်ႇတၢင်းၽိတ်းလူးၵွၼ်ႇ။ မိူင်းႁဝ်းၼႆႉတႄႉ ယႃႇဝႃႈသတ်းမႃမႅဝ်းလႃႈ တေႃႈၼင်ႇၵူၼ်းၵေႃႈ ပၵ်းပိူင်မၢႆမီႈလႄႈ ၽူႈမီးပုၼ်ႈၽွၼ်းၶဝ်ၵေႃႈ တင်းဢမ်ႇဢဝ်ႁူမ်ႇလူမ်ႈ ၶုမ်းၶွင်ပၼ်သင်လႆႈ ဝႃႈၼႆ။ ဝၢႆးသေသိုၵ်းၵူဝ်းၵၢင်ႉၶဝ် တိုၵ်းသိမ်းဢဝ်လႆႈဝဵင်းလႃႈသဵဝ်ႈယဝ်ႉၼၼ်ႉ မႃၸွမ်းတႃႈၸွမ်းတၢင်းၵေႃႈ ထုၵ်ႇၶဝ်ယိုဝ်းတၢႆၽဵဝ်ႈမူၺ်ႉမႃးၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၽွင်းပၢင်တိုၵ်း 1027 ၼၼ်ႉ တီႈဝဵင်းႁူဝ်ပၢင်ႇလႄႈ ပၢင်လူင် ဢၼ်တပ်ႉသိုၵ်းဝႃႉ UWSA ၵုမ်းၵမ်ၽွင်းငမ်းဝႆႉၼၼ်ႉၵေႃႈ မီးလွင်ႈၽဵဝ်ႈမူၺ်ႉ ယိုဝ်းမႃတၢႆ ဢၼ်မီးၸွမ်းတႃႈၸွမ်းတၢင်းၼႆႉ ၼႆမိူၼ်ၵၼ်ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 1 လိူၼ် ပီ 2025 ၼႆၶႃႈၼေႃႈ။ ပဵၼ်ၸိူင်ႉၶႃႈၼၼ်ႉ မႃတႄႉ ပေႃးဝႃႈမၼ်းတၢႆၵႂႃႇယဝ်ႉၼႆတႄႉ ပေႃးဝႃႈမၼ်းတၢႆၵႂႃႇယဝ်ႉၼႆ ဢဝ်ၵႂႃႇပၼ်သိုၵ်းဝႃႉတႄႉ သိုၵ်းဝႃႉၼႆႉ ယုမ်ႉယုမ်ႉၶူဝ်ၶူဝ်ၶႃႈၼၼ်ႉ။ ၵွပ်ႈပိူဝ်ႈဝႃႈ တၢင်းၵိၼ်မႃတမွတ်ႉ ဢၼ်ဝႃႈၼၼ်ႉၵေႃႈ ပဵၼ်မႃးတီႈသိုၵ်းဝႃႉၶဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈတိတ်းတၢမ်းၸွမ်း တၢင်းၸွင်ႈၶၢဝ်ႇ ယူႇထုပ်ႉ ၸၢႆးဝၼ်းလႄႈ တၢင်းၽဵတ်ႉၶၢဝ်ႇ လုင်းၸၢႆးဝၼ်းလႄႈ လွင်ႈမူၼ်ႈသိူဝ်း လႄႈ တၢင်းၸွင်ႈယူႇထုပ်ႉ ၸၢႆးဝၼ်းမႂ်ႇ လႆႈတႃႇသေႇၶႃႈ။ ယိၼ်းၸူမ်းၼႄ မႂ်ႇသုင်ၵူႈၵေႃႉၶႃႈ။